မႂ်ႇသုင်ၶႃႈ လုၵ်ႈႁဵၼ်းၶဝ်။ ဝၼ်းမိူဝ်ႈၼႆႉတႄႉၼႆႉ ႁဝ်းတေမႃးႁဵၼ်း လၢႆးၶပ်ႉဝၢင်း လၢႆးၶပ်ႉဝၢင်းတူၼ်းသဵင်မၼ်းၶႃႈၼေႃႈ။ ဢေႃႈၶႃႈ လၢႆးၶပ်ႉဝၢင်းတူၼ်းသဵင်မၼ်း တေမီးၸိူင်ႉႁိုဝ်ၼႆ ႁဝ်းမႃးတူၺ်းၸွမ်းၵၼ်တီႈၼႆႈၶႃႈၼေႃႈ။ တၢင်ႇၼိူဝ် ၶဝ်ၸိူဝ်းၼႆႉၶႃႈၼေႃႈ။ ပေႃးဝႃႈ တူဝ်သရႃႉမၼ်းၸိူဝ်းၼၼ်ႉၼႆ ပေႃးဝႃႈႁဝ်းတေဢဝ်မႃးၸႂ်ႉတိုဝ်းယဝ်ႉၼႆ ႁဝ်းတေလႆႈသႂ်ႇလေႃးတူၼ်းသဵင်မၼ်းၶႃႈၼေႃႈ။ တူၼ်းသဵင်မၼ်းၸိူဝ်းၼၼ်ႉၼႆ ႁဝ်းတေလႆႈသႂ်ႇလေႃး ႁဝ်းတေလႆႈဢဝ်ၶပ်ႉဝၢင်းဝႆႉတီႈလႂ်ၼႆ ႁဝ်းတေလႆႈဢဝ်ဝၢင်းဝႆႉၼိူဝ်ၶဝ်ၸိူဝ်းၼႆႉၶႃႈၼေႃႈ ၶႃႈၼေႃႈ။ ဢၼ်ၼိူဝ်ၶဝ် ဢႃ ဢေႃ ဢိူဝ် ဢီ ဢူ ယူ ၶဝ်ၸိူဝ်းၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇတူဝ်ယၢင်ႇမၼ်းတီႈၼႆႈၶႃႈ လုၵ်ႈႁဵၼ်းၶဝ်ၶႃႈၼေႃႈ။ ဢေႃႈၶႃႈ တူဝ်ယၢင်ႇမၼ်းတီႈၼႆႈၼႆ မိူၼ်ၸိူင်ႉၼင်ႇတူဝ်ၼႆႉၶႃႈၼေႃႈ။ ၼႆႉပဵၼ် ပီးမၼ်း ၼႆႉသမ်ႉပဵၼ်သရႃႉမၼ်း ပေႃးဝႃႈၼႆ တူၼ်းသဵင်မၼ်းၼၼ်ႉၼႆ ႁဝ်းတေလႆႈဢဝ်တၢင်ႇသႂ်ႇၼိူဝ်တူဝ်သရႃႉမၼ်းၸိူဝ်းၼႆႉၶႃႈၼေႃႈ။ ႁဝ်းတေဢမ်ႇလႆႈဢဝ်တၢင်ႇသႂ်ႇၼိူဝ်တူဝ်ပီးမၼ်းၶႃႈၼေႃႈ။ မိူၼ်ၸိူင်ႉလုၵ်ႈႁဵၼ်းၶဝ်ႁၼ်ၸိူဝ်းၼႆႉၼႆ ဢဝ်တၢင်ႇသႂ်ႇၼိူဝ်တူဝ်သရႃႉမၼ်းလၢႆလၢႆၶႃႈၼေႃႈ။ တူၼ်းသဵင်မၼ်းၼႆႉ ၸိူင်ႉၼႆၶႃႈၼေႃႈ။ သမ်ႉတေလႆႈတၢင်ႇၼိူဝ်ၶဝ် ႁူၵ်းတူဝ်ၼႆႉၵူၺ်းၶႃႈၼေႃႈ။ ဢႃ ဢေႃ ဢိူဝ် ဢီ ဢူ ယူ ၼႆႉ တေလႆႈတၢင်ႇၼိူဝ်ၶဝ်ၸိူဝ်းၼႆႉၵူၺ်းၶႃႈၼေႃႈ။ ၼႂ်းၵႃႈသရႃႉတင်းလၢႆၼၼ်ႉၼႆႉ ပေႃးဝႃႈပဵၼ်သရႃႉမၼ်းၵူၺ်းၵေႃႈယဝ်ႉ ႁဝ်းၶႂ်ႈဢဝ်တၢင်ႇၼိူဝ်တူဝ်လႂ်ၵေႃႈတၢင်ႇလႆႈၼႆ ဢမ်ႇၸႂ်ႈမၼ်းၶႃႈၼေႃႈ။ ႁဝ်းတေလႆႈတၢင်ႇၼိူဝ်ၶဝ် ၼိူဝ်ႁႃႈတူဝ်ၼႆႉၵူၺ်းၶႃႈၼေႃႈ လုၵ်ႈႁဵၼ်းၶဝ်ၶႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်း ၸႂ်ႉၶႃႈၼေႃႈ လုၵ်ႈႁဵၼ်းၶဝ်ၶႃႈၼေႃႈ။ ႁႂ်ႈ ပေႃးဝႃႈႁဝ်းတေဢဝ်တူၼ်းသဵင်မၼ်းတၢင်ႇသႂ်ႇၼိူဝ်တူဝ်သရႃႉၼႆ ႁဝ်းတေလႆႈတၢင်ႇသႂ်ႇၼိူဝ် ႁႃႈတူဝ်ၼႆႉၵူၺ်းၼႆၶႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်းမၢႆသွင်ၼႆၶႃႈၼေႃႈ။ ၶပ်ႉမၢႆမၼ်းမီးၸိူင်ႉႁိုဝ်ထႅင်ႈၼႆ မၢႆသွင်သမ်ႉၼႆ ပေႃးမီးသွင်တူဝ်ၶႃႈၼေႃႈ ပေႃးမီးသွင်တူဝ် ဢၼ်ဝႃႈၼႆႉ ပွင်ႇဝႃႈ သရႃႉမၼ်းၶႃႈၼေႃႈ ၶႃႈၼေႃႈ။ ပေႃးမီးသွင်တူဝ် ႁႂ်ႈတၢင်ႇၼိူဝ်တူဝ်ဢၼ်မႃးဢွၼ်တၢင်းၼႆၶႃႈၼေႃႈ။ ဢေႃႈၶႃႈ ႁဝ်းမႃးတူၺ်းတီႈၼႆႈၶႃႈၼေႃႈ။ ႁဝ်းမႃးတူၺ်းတီႈၼႆႈၶႃႈၼေႃႈ။ မိူၼ်ၸိူင်ႉၼင်ႇ ပိူင်တႅၵ်ႈမၼ်း တူဝ်ယၢင်ႇမၼ်းၶႃႈၼေႃႈ။ တူဝ်ယၢင်ႇမၼ်းၶႃႈ လူၺ်ႈၶႃႈၼေႃႈ။ ၵမ်းၶႃႈၼေႃႈ ႁဝ်းမွတ်ႇပႅတ်ႈၵမ်းၼႆႉၵွၼ်ႇ။ မိူၼ်ၸိူင်ႉၼင်ႇ တူဝ်ယၢင်ႇမၼ်းတီႈၼႆႈၶႃႈၼေႃႈ။ ပေႃးဝႃႈႁဝ်းဢဝ် ၶုတ်းၶိုၼ်းသပ်းလႅင်းၼႄတၢင်းၼိုင်ႈၶႃႈၼေႃႈ။ ပေႃးဝႃႈႁဝ်းတေဢဝ်တူၼ်းသဵင်မၼ်းတၢင်ႇသႂ်ႇၼိူဝ်တူဝ်သရႃႉမၼ်း ပေႃးၼႆၸိုင် ႁဝ်းတၢင်ႇလႆႈတႃႇႁႃႈတူဝ်ၵူၺ်း ပဵၼ် ဢႃ ဢေႃ ဢိူဝ် ဢီ ဢူ ယူ ၼႆ ၶဝ်ႁႃႈတူဝ်ၵူၺ်းၶႃႈၼေႃႈ။ ၵမ်းၼႆႉၼႆ ပေႃးဝႃႈမၼ်းမႃးယူႇၸွမ်းၵၼ် သွင်တူဝ် သွင်တူဝ်ၸိူင်ႉၼႆၶႃႈ သမ်ႉၼႆ ပေႃးၸိူင်ႉၼႆၶႃႈၼေႃႈ မၼ်းမီးသွင်တူဝ်ၶႃႈၼေႃႈ တီႈၼႆႈၼႆႉ ပေႃးယူႇၸွမ်းၵၼ် သွင်တူဝ် သွင်တူဝ်ၸိူင်ႉၼႆ သမ်ႉၼႆ ႁႂ်ႈတၢင်ႇသႂ်ႇၼိူဝ်တူဝ်ဢၼ်မႃးဢွၼ်တၢင်းၼႆၶႃႈၼေႃႈ။ ဢေႃႈၶႃႈ လုၵ်ႈႁဵၼ်းၶဝ်မႃးတူၺ်းတီႈၼႆႈၶႃႈၼေႃႈ။ ၶဝ်မီးႁူၵ်းတူဝ် ၵမ်းၼႆႉ ႁဝ်းမႃးတူၺ်း ၼႂ်းၶဝ်ႁူၵ်းတူဝ်ၼႆႉၼႆႉ မၼ်းမႃးယူႇၸွမ်းၵၼ် ၵႃႈၼႂ်းသွင်တူဝ်ၶႃႈၼေႃႈ။ ဢႃ ႁႄႈ ဢေႃ ၼႆႉၼႆႉ ႁႂ်ႈတၢင်ႇႁႂ်ႈၼိူဝ်တူဝ်ဢၼ်မႃးဢွၼ်တၢင်းၶႃႈၼေႃႈ။ တူဝ်ဢၼ်မႃးဢွၼ်တၢင်းၼႆႉ သမ်ႉပဵၼ်တူဝ်လႂ်လႃႇၼႆ ပဵၼ်တူဝ်ဢႃၼႆႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ တူၼ်းသဵင်မၼ်းၼႆႉ ၸင်ႇဝႃႈဢဝ်တၢင်ႇႁႂ်ႈၼိူဝ်တူဝ်ၼႆႉၶႃႈၼေႃႈ။ တူဝ် တၢႆႉၼႆႉၵေႃႈၼၼ်ႉၶႃႈၼေႃႈ။ တိူဝ်း ဢၢႆႉ တၢႆႉၶႃႈၼေႃႈ။ ဢူဝ်ႇၶေႇ ၵွပ်ႈပိူဝ်ႈ ဢေ ၼႆႉ ၼႂ်းၶဝ်ႁူၵ်းတူဝ်ၼႆႉ ၵွပ်ႈပိူဝ်ႈ ဢေ ၼႆႉ မႃးဢွၼ်တၢင်း တူဝ်ဢႃၼႆႉ မႃးဢွၼ်တၢင်းလႄႈၼႆ ၸင်ႇဝႃႈဢဝ်တၢင်ႇသႂ်ႇၼိူဝ်တူဝ်ဢႃၼႆႉၶႃႈၼေႃႈ။ ၵူဝ်ႉၶႃႈၼေႃႈ။ ၵေႃႈမႃးပဵၼ် ဢူဝ် ႁႄႈ ပဵၼ် ဢေႃ ႁႄႈ ဢူ ၶႃႈၼေႃႈ။ ၵေႃႈႁဝ်းမႃးတူၺ်းတီႈၼႆႈၶႃႈၼေႃႈ။ ၼႆႉပဵၼ် ဢေႃ ၼႆႉသမ်ႉပဵၼ် ဢူ ၵွပ်ႈပိူဝ်ႈၸိူင်ႉၼႆ ဢေႃ ၼႆႉမႃးဢွၼ်တၢင်းၶႃႈၼေႃႈ တီႈၼႆႈၼႆႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ၸင်ႇဝႃႈႁႂ်ႈဢဝ်တၢင်ႇသႂ်ႇၼိူဝ်တူဝ်ဢၼ်မႃးဢွၼ်တၢင်းၼႆ ၵွပ်ႈပိူဝ်ႈၸိူင်ႉၼၼ် ၸင်ႇဝႃႈဢဝ်တၢင်ႇသႂ်ႇၼိူဝ်တူဝ် ဢေႃ တူဝ်ၼႆႉၶႃႈၼေႃႈ လွင်ႈၶႃႈၼေႃႈ။ ၸိူင်ႉၼႆၶႃႈၼေႃႈ။ တူဝ်ၸိူင်ႉၼႆၵေႃႈ မိူၼ်ၵၼ်မူတ်းမူတ်းၶႃႈၼေႃႈ။ ယုမ်ႇယမ်လုၵ်ႈႁဵၼ်းၶဝ်တေပွင်ႇၸႂ်ၶႃႈၼေႃႈ။ ၶႃႈ ၼႆႉမၼ်းပဵၼ်လွၵ်းလၢႆးတမ်းဝၢင်းတူၼ်းသဵင်မၼ်းၶႃႈၼေႃႈ။ ႁေ ဝႃႈ လျႃႉ ဝႃႈ ၸေ ဝႃႈ ၵူဝ်ႉ ဝႃႈ သူဝ်း ဝႃႈ ဢူဝ်ႇၶေႇ လူၺ်ႉ ၸိူင်ႉၼႆၶႃႈၼေႃႈ။ ႁဝ်းမႃးတူၺ်းတူဝ်ၼႆႉၶႃႈၼေႃႈ။ ၵမ်းၼႆႉၼႆ တူဝ် ဢူ ႁႄႈ ဢိူဝ် ၼႆႉၶႃႈၼေႃႈ။ ၵမ်းၼႆႉႁဝ်းမႃးတူၺ်းတီႈၼႆႈၼႆ သွင်တူဝ်ၼႆႉၼႆ ႁဝ်းမႃးတူၺ်းတီႈၼႆႈၶႃႈၼေႃႈ။ ဢိူဝ် ႁႄႈ တင်း ဢူ ၶႃႈၼေႃႈ။ ၵွပ်ႈပိူဝ်ႈ ဢိူဝ် ၼႆႉမႃးဢွၼ်တၢင်းၼႆလႄႈ ၸင်ႇဝႃႈလႆႈဢဝ်တၢင်ႇသႂ်ႇၼိူဝ်တူဝ်ဢိူဝ် ၼႆႉၶႃႈၼေႃႈ။ ပေႃးဢဝ်မႃးသႂ်ႇၼိူဝ်တူဝ်ဢူၼႆႉ လႆႈၵွႆၶၼ်ၶႃႈၼေႃႈ။ မၼ်းမႅၼ်ႈပိူင်ၶႃႈၼေႃႈ။ ဢေႃႈၶႃႈ ၸိူင်ႉၼႆၶႃႈ လုၵ်ႈႁဵၼ်းၶဝ်ၶႃႈၼေႃႈ။ မၢႆသၢမ်ၼႆႉသမ်ႉ ဢီး ၼၼ်ႉၼႆၶႃႈၼေႃႈ။ ႁႂ်ႈဢဝ်ၼိူဝ်မၼ်းပႅတ်ႈသေၶႃႈၼေႃႈ။ ၼႆႉတႅမ်ႈၽိတ်းဢိတ်းၶႃႈၼေႃႈ။ ႁႂ်ႈဢဝ်ၼိူဝ်မၼ်းပႅတ်ႈသေ သႂ်ႇပၼ်တူၼ်းသဵင်ၼႆၶႃႈၼေႃႈ။ ပေႃးဝႃႈႁဝ်းတေဢဝ်တူၼ်းသဵင်မၼ်းမႃးသႂ်ႇ ပေႃးၼႆၸိုင် ဢၼ်ပဵၼ်တူဝ် E ၼႆႉၶႃႈၼေႃႈ တူဝ် I ၼႆႉၼႆ ႁႂ်ႈဢဝ်တၢင်းၼိူဝ်မၼ်းၼႆႉပႅတ်ႈၶႃႈၼေႃႈ။ မၼ်းတေမိူၼ်ၸိူင်ႉၼႆၶႃႈၼေႃႈ။ ႁဝ်းသႂ်ႇပၼ်တူၼ်းသဵင်မၼ်းၸိူင်ႉၼႆၶႃႈၼေႃႈ။ ဢၼ်ပဵၼ်ၸမ်ႈၼိူဝ်မၼ်းၼႆႉ ႁႂ်ႈဢဝ်ပႅတ်ႈ ႁႂ်ႈသႂ်ႇပၼ်တူၼ်းသဵင်မၼ်းလႆႈ ႁဵတ်းၼႆၶႃႈၼေႃႈ။ ဢေႃႈၶႃႈ ၸိူင်ႉၼႆၶႃႈ လူၺ်ႈၶႃႈၼေႃႈ။ တေႃႈမႃး ႁဝ်းမႃးတူၺ်းထႅင်ႈ တီႈၼႆႈၶႃႈၼေႃႈ။ မၢႆသီႇၼႆႉၶႃႈၼေႃႈ ယုၺ်းလႄႈတင်းဝူၺ်းၼႆႉၶႃႈၼေႃႈ တၢင်ႇပၼ်ၼိူဝ်တူဝ်လင်မၼ်းၼႆႉၶႃႈၼေႃႈ။ သင်ဝႃႈပဵၼ်တူဝ်ၸိူင်ႉၼႆမႃးၶႃႈၼေႃႈ သင်ဝႃႈပဵၼ်တူဝ်ၸိူင်ႉၼႆ ပေႃးၼႆၸိုင် တူၼ်းသဵင်မၼ်းၼႆႉၼႆႉ ႁႂ်ႈတၢင်ႇပၼ်ၼိူဝ်တူဝ်လင်မၼ်းၵူၺ်းၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇတူဝ်ၼႆႉၶႃႈၼေႃႈ ႁုၺ်ႉၼႆႉၶႃႈၼေႃႈ ဢုၺ်းၶႃႈၼေႃႈ တူဝ်ၼႆႉၼႆႉ ၵွပ်ႈပိူဝ်ႈၸိူင်ႉၼၼ် ယႃႇပေဢဝ်တၢင်ႇႁႂ်ႈၼိူဝ်တူဝ်ၽၢႆႇၼႃႈမၼ်းၼႆႉ တေလႆႈတၢင်ႇႁႂ်ႈၼိူဝ်တူဝ်တၢင်းလင်မၼ်းၼႆႉၵူၺ်းၶႃႈၼေႃႈ။ ဢေႃႈၶႃႈ ၼႆႉလႆႈပဵၼ်သွင်တူဝ်ၼႆႉ လႆႈတေဝႃႈပဵၼ်ၽိသဵတ်ႇမၼ်းၶႃႈၼေႃႈ။ သင်ဝႃႈသွင်တူဝ်ၸိူင်ႉၼႆ သွင်မဵဝ်းၼႆႉ ယူႇၸွမ်းၵၼ် ၵႂႃႇႁူမ်ႈၸွမ်းၵၼ်တင်းပီးမၼ်း ပေႃးၼႆၸိုင် ပေႃးဝႃႈႁဝ်းတေသႂ်ႇတူၼ်းသဵင်မၼ်းၼႆ ႁႂ်ႈသႂ်ႇပၼ်တူဝ်တၢင်းလင်ၼႆၶႃႈၼေႃႈ။ ဢေႃႈၶႃႈ ၸိူင်ႉၼႆၶႃႈ လုၵ်ႈႁဵၼ်းၶဝ်ၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်းတၢင်းၼႃႈၼႆႉၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ၼႆႉတႄႉ တေပဵၼ်ၵၢၼ်ၽိုၵ်းလူမၼ်း တွၼ်ႈၽိုၵ်းလူမၼ်းၶႃႈၼေႃႈ။ ပဵၼ်တွၼ်ႈၽိုၵ်းလူမၼ်းၶႃႈ။ ႁဝ်းမွတ်ႇပႅတ်ႈၵမ်းၶႃႈၼေႃႈ။ တွၼ်ႈၽိုၵ်းလူၶႃႈ။ တွၼ်ႈၽိုၵ်းလူမၼ်းၸိူင်ႉႁိုဝ်ၼႆ ပဵၼ်တွၼ်ႈလုၵ်ႈႁဵၼ်းၶဝ် လူဝ်ႇလႆႈၶိုၼ်းၽိုၵ်းၵျၢင်ႉၶႃႈၼေႃႈ။ ဢေႃႈၶႃႈ မိူၼ်ၸိူင်ႉၼင်ႇဝႃႈ ဝေႃႇၶႃႈၼေႃႈ ဝေႃႇ ဝေႃး ဝေႃႇ ဝေႃႇ ဝေႃႉ ၼႆၶႃႈၼေႃႈ။ ပေႃးပဵၼ် ပေႃးဝႃႈႁဝ်းတေသႂ်ႇသရႃႇ ပေႃးဝႃႈႁဝ်းတေသႂ်ႇတူၼ်းသဵင်မၼ်းၼႆ ႁဝ်းတေလႆႈဢဝ်တၢင်ႇသႂ်ႇၼိူဝ်တူဝ်သရႃႇမၼ်းၶႃႈၼေႃႈ။ ပေႃးႁဝ်းတေဢဝ်တူၼ်းသဵင်မၼ်းမႃးသႂ်ႇၸွမ်းသရႃႇမၼ်းၼႆ ႁဝ်းတေလႆႈဢဝ်တၢင်ႇသႂ်ႇၼိူဝ်တူဝ်သရႃႇမၼ်းၵူၺ်း ယႃႇပေတၢင်ႇသႂ်ႇၼိူဝ်တူဝ်ပီးမၼ်းၶႃႈၼေႃႈ။ ယႃႇပေဢဝ်တၢင်ႇသႂ်ႇၼိူဝ်တူဝ်မႄႈလိၵ်ႈမၼ်းၶႃႈၼေႃႈ။ ဢေႃႈၶႃႈ ဝေႃႇ ဝေႃး ဝေႃႇ ဝေႃႇ ဝေႃႉ ၼီ ၼီး ၼီ ၼီ ၼီႉ မႃ မႃး မႃ မႃ မႃႉ ႁဝ် ႁဝ်း ႁဝ် ႁဝ် ႁဝ်ႉ လဵဝ် လဵဝ်း လဵဝ် လဵဝ် လဵဝ်ႉ ၼႆၶႃႈၼေႃႈ။ ၶႃႈ မၼ်းယၢပ်ႇသင်ၶႃႈၼေႃႈ။ ၵမ်းၼႆႉ ႁဝ်းၶိုၼ်းၵႂႃႇတူၺ်းတၢင်းၼႃႈၼႆႉထႅင်ႈၶႃႈၼေႃႈ။ သူ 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 သူႉ သျူၺ် သျူၺ်း သျူၺ် သျူၺ် သျူၺ်ႉ ၸိုၼ် ၸိုၼ်း ၸိုၼ် ၸိုၼ် ၸိုၼ်ႉ ၸၢႆ ၸၢႆး ၸၢႆ ၸၢႆ ၸၢႆႉ ၸႅၼ် ၸႅၼ်း ၸႅၼ် ၸႅၼ် ၸႅၼ်ႉ ၼႆၶႃႈၼေႃႈ။ ဢူဝ်ႇၶေႇ ဢေႃႈၶႃႈ ၸိူင်ႉၼႆၶႃႈ လုၵ်ႈႁဵၼ်းၶဝ်ၼေႃႈ။ ဢေႃႈၶႃႈ ဢမ်ႇယၢပ်ႇသင်ၶႃႈၼေႃႈ။ ဢေႃႈ ၵမ်းၼႆႉ ႁဝ်းတေၶိုၼ်းၵႂႃႇတူၺ်းလၵ်းပိူင် လၢႆးလၵ်း မၼ်းပႆႇယဝ်ႉမူတ်းၶႃႈၼေႃႈ။ ဢေႃႈၶႃႈ လုၵ်ႈႁဵၼ်းၶဝ် တူၺ်းတီႈၼႆႈၶႃႈၼေႃႈ။ ၵမ်းၶႃႈၼေႃႈ။ ႁဝ်းမွတ်ႇပႅတ်ႈၸိူင်ႉၼႆ မူတ်းၵမ်းၶႃႈၼေႃႈ။ လုၵ်ႈႁဵၼ်းၶဝ် ၶိုၼ်းမႃးတူၺ်းတီႈၼႆႈၶႃႈၼေႃႈ။ မိူၼ်ၸိူင်ႉၼင်ႇ လၢႆးလၢႆႈသဵင်ၼႆႉၶႃႈၼေႃႈ။ ဢေႃႈၶႃႈ လၢႆးလၢႆႈသဵင်မၼ်း မၢႆထီႉၼိုင်ႈၼႆႉ သင်ဝႃႈ သၼ်းသဵင် ယူႇၸွမ်းၵၼ်သွင်တူဝ် ပေႃးၼႆၸိုင် ၼႆၶႃႈၼေႃႈ သၼ်းသဵင်တူဝ်ၼႃႈၼၼ်ႉ ႁႂ်ႈလၢႆႈပဵၼ် ဢႃႇသဵင် ၼႆၶႃႈၼေႃႈ။ ဢေႃႈၶႃႈ မိူၼ်ၸိူင်ႉၼင်ႇ တီႈၼႆႈၶႃႈ လုၵ်ႈႁဵၼ်းၶဝ်ၶႃႈၼေႃႈ။ သင်ဝႃႈ ၼႆႉပဵၼ် သၼ်းသဵင်ၶႃႈၼေႃႈ သၼ်းသဵင် တူဝ်ၼႆႉၵေႃႈပဵၼ်သၼ်းသဵင်ၶႃႈၼေႃႈ တူဝ်ၼႆႉၵေႃႈပဵၼ်သၼ်းသဵင်ၶႃႈၼေႃႈ။ ဢေႃႈၶႃႈ တူဝ်ၼႆႉ ပေႃးဝႃႈ သၼ်းသဵင်ၸိူင်ႉၼႆ ယူႇၸွမ်းၵၼ်သွင်တူဝ် ပေႃးၼႆၸိုင်ၶႃႈၼေႃႈ ၵမ်းၼႆႉ သၼ်းသဵင်တူဝ်ၼႃႈၼႆႉၶႃႈၼေႃႈ တူဝ်ၼႃႈၼႆႉ ႁႂ်ႈလၢႆႈပဵၼ် ဢႃႇသဵင်ၶႃႈၼေႃႈ။ ၼႆႉ ႁဝ်းတေလႆႈလူဝႃႈ ႁဝ်းတေဢမ်ႇလႆႈလူဝႃႈ ၼီႁၢဝ်ၶႃႈၼေႃႈ ႁဝ်းတေလႆႈလူဝႃႈ ႁဝ်းတေလႆႈလူဝႃႈ ၼီႁၢဝ် ၼႆၶႃႈၼေႃႈ။ တေဢမ်ႇလႆႈလူဢၢၼ်ႇဝႃႈ ၼီႁၢဝ် တေလႆႈဢၢၼ်ႇဝႃႈ ၼီႁၢဝ် ၼႆၶႃႈၼေႃႈ။ ၶႃႈ ဢၼ်ပဵၼ် သၼ်းသဵင် တၢင်းၼႃႈၼၼ်ႉၶႃႈၼေႃႈ။ ႁႂ်ႈလႆႈပဵၼ် ဢသဵင် ၼႆၶႃႈ လုၵ်ႈႁဵၼ်းၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ လုၵ်ႈႁဵၼ်းၶဝ် တွင်းဝႆႉၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်းထႅင်ႈ မၢႆသွင်ၼႆႉၶႃႈၼေႃႈ။ ပု လႄႈ ယီး ၼၼ်ႉ သင်ၽၢႆႇလင်မၼ်းပဵၼ် ယီးသဵင် ဢသဵင် သၼ်းသဵင် ပေႃးဝႃႈၼႆၸိုင် ၼႆၶႃႈၼေႃႈ ႁႂ်ႈလႆႈပဵၼ် သိူဝ်ႇသဵင် ၼႆၶႃႈၼေႃႈ။ ၵမ်းၼႆႉ ပေႃးဝႃႈၽၢႆႇလင်မၼ်းၼၼ်ႉ ပဵၼ် သိူဝ်ႇသဵင် ပေႃးဝႃႈၼႆၸိုင် ႁႂ်ႈလႆႈပဵၼ် ဢသဵင် ၼႆၶႃႈၼေႃႈ။ ဢေႃႈၶႃႈ ႁဝ်းမႃးတူၺ်းတူဝ်ယၢင်ႇမၼ်းတီႈၼႆႈၶႃႈ လုၵ်ႈႁဵၼ်းၶႃႈၼေႃႈ။ မိူၼ်ၸိူင်ႉၼင်ႇတူဝ်ၼႆႉၶႃႈၼေႃႈ ပု သူဝ်း ၶႃႈၼေႃႈ။ လုၵ်ႈႁဵၼ်းၶဝ်တူၺ်းတီႈၼႆႈၶႃႈၼေႃႈ။ ပု သူဝ်း သူဝ်း တူဝ်ၼႆႉၼႆႉ မၼ်းပဵၼ် ဢီးသဵင် ၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းပဵၼ် ဢီးသဵင် ဝႆႉလႄႈ ၼႂ်းတၢင်းၼႃႈၼႆႉ ႁဝ်းၸင်ႇဝႃႈလႆႈပၼ် ႁဝ်းၸင်ႇဝႃႈလႆႈပၼ် သိူဝ်ႇသဵင် ၶႃႈၼေႃႈ။ သိူဝ်ႇသဵင်ၶႃႈ။ ဢေႃႈၶႃႈ လုၵ်ႈႁဵၼ်းၶႃႈၼေႃႈ ယုမ်ႇမွင်းဝႃႈ လုၵ်ႈႁဵၼ်းၶဝ်လႆႈပွင်ႇၸႂ်ၶႃႈၼေႃႈ။ သင်ဝႃႈမၼ်းပဵၼ် ယီးသဵင် ဢသဵင် သၼ်းသဵင် ယူႇၽၢႆႇလင် ပေႃးဝႃႈၼႆၸိုင် တူဝ်တၢင်းၼႃႈၼၼ်ႉ ႁႂ်ႈလႆႈပဵၼ် သိူဝ်ႇသဵင် ပွင်ႇဝႃႈ တူဝ်ထီႉသီႇၶႃႈၼေႃႈ။ ဢူဝ်ႇၶေႇ သဵင်ထီႉသီႇၶႃႈ။ ပု သူဝ်း ၼႆႉၵေႃႈ ပွင်ႇဝႃႈ ဢမ်ႇလၢတ်ႈၶႃႈၼေႃႈ။ ပု သူၺ် ဢမ်ႇႁဵတ်း၊ ပု သျေႇ ဢမ်ႇတႅမ်ႈ၊ ပု ၸႂ်ႉ ပွင်ႇဝႃႈ ဢမ်ႇမီး မၼ်းၵေႃႈ ဢမ်ႇယူႇၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ လုၵ်ႈႁဵၼ်းၶိုၼ်းမႃးတူၺ်းၶႃႈၼေႃႈ ၶႃႈၼေႃႈ။ ဢီးၸၢင်း ပွင်ႇဝႃႈ ၼိုင်ႈၽိုၼ်ၶႃႈၼေႃႈ။ ဢီးၸၢင်းၼႆႉၵေႃႈ ပဵၼ်ၸိူင်ႉၼႆၶႃႈၼေႃႈ။ တၢင်းလင် ၵွပ်ႈပိူဝ်ႈ ဢီးၸၢင်းၼႆႉ ပဵၼ်တူဝ် ဢီးသဵင်ဝႆႉၼႆလႄႈ တူဝ်တၢင်းၼႃႈၼႆႉ ၸင်ႇဝႃႈလႆႈပၼ် သိူဝ်ႇသဵင် ပဵၼ်ဝႃႈ တူဝ်ထီႉသီႇၶႃႈၼေႃႈ။ ဢေႃႈၶႃႈ ဢီးၽိင် ၼိုင်ႈတဝ်ႈၶႃႈၼေႃႈ။ ဢီးၸူင် ၼိုင်ႈမဵဝ်း၊ ဢီးၵွင်ႈၶႃႈၼေႃႈ။ ဢီးၵွင်ႈ ႁူမ်ႈၵၼ်ၶႃႈၼေႃႈ။ ဢေႃႈၶႃႈ လုၵ်ႈႁဵၼ်းၶဝ်တူၺ်းလီၼႃႈၶႃႈၼေႃႈ။ တူဝ်တၢင်းလင်ၼႆႉ မၼ်းပဵၼ်တူဝ်ထီႉသီႇဝႆႉၶႃႈၼေႃႈ။ မၼ်းပဵၼ်တူၼ်းသဵင်မၢႆထီႉသီႇဝႆႉ ပဵၼ်သိူဝ်ႇသဵင်ဝႆႉ။ ၵွပ်ႈပိူဝ်ႈၸိူင်ႉၼၼ် တူဝ်တၢင်းၼႃႈၼႆႉ ၸင်ႇဝႃႈလႆႈပၼ်ပဵၼ်တူဝ် လႆႈပဵၼ် ဢသဵင် သဵင်ထီႉသွင်ၶႃႈ လုၵ်ႈႁဵၼ်းၶႃႈၼေႃႈ။ ဢေႃႈၶႃႈ ၸိူင်ႉၼႆၶႃႈ လုၵ်ႈႁဵၼ်းၶႃႈၼေႃႈ။ လုၵ်ႈႁဵၼ်းၶဝ် ၶိုၼ်းလူတူၺ်း မၢႆၼိုင်ႈ မၢႆသွင်ၶႃႈၼေႃႈ။ ၶိုၼ်းလူတူၺ်းလီလီသေလႄႈ ၶိုၼ်းမႃးတူၺ်းပိူင်တႅၵ်ႈမၼ်းတၢင်းတႂ်ႈၼႆႉၶႃႈၼေႃႈ။ ၼႆႉပဵၼ်လွၵ်းလၢႆးၶပ်ႉ လွၵ်းလၢႆးလၢႆႈသဵင်မၼ်း ပဵၼ်ၵရႃႇမႃႇမၼ်း ၵမ်ႈၽွင်ႈ ဢၼ်လုၵ်ႈႁဵၼ်းၶဝ် လူဝ်ႇလႆႈႁူႉဝႆႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်လုၵ်ႈႁဵၼ်းၶဝ်တင်းသဵင်ႈၶႃႈၼေႃႈ။ မႂ်ႇသုင်ၶႃႈ။ သင်ဝႃႈလႆႈၸႂ်ၼႆၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄးၶႃႈၼေႃႈ။ မႂ်ႇသုင်ၶႃႈ။